ၶၢဝ်းတၢင်းၶွပ်ႈတဵမ် 20 ပီ လီဢိၵ်ႇၸႃႉ ဢမ်ႇၽႃႈဝၢင်းၵၢၼ်ၸိူဝ်ႉၸၢတ်ႈ။ ၵွပ်ႈသင်လႄႈဝႃႈ ၶၢဝ်းတၢင်းၶွပ်ႈတဵမ် 20 ပီ လီဢိၵ်ႇၸႃႉ ဢမ်ႇၽႃႈဝၢင်းၵၢၼ်ၸိူဝ်ႉၸၢတ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး။ ၵွပ်ႈသင်လႄႈမီးမႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး။ ယွၼ်ႉသင် တႃႇသင် မီးယိူင်းဢၢၼ်းသင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ပဵၼ်ၽႂ် တႃႇၽူႈလႂ်။ သင်ႁဝ်းၶႂ်ႈႁူႉဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၵေႃႇတင်ႈမီးမႃး ယွၼ်ႉသင်ၼႆ တေလႆႈၶႆႈၶိုၼ်း ပိုၼ်းမိူဝ်ႈ 20 ပီပၢႆ ပၢၼ် MTA ဝၢင်းၶိူင်ႈ ပီ 1996။ လိူဝ်သေၼၼ်ႉ သမ်ႉတေလႆႈသိုပ်ႇၶႆႈထွႆလင်ၵႂႃႇထႅင်ႈ ထိုင်ပၢၼ်လုၵ်ႉၽိုၼ်ႉၶွင်ၼုမ်ႇသိုၵ်းႁၢၼ် ၼႂ်းပီ 1958 သေဢမ်ႇၵႃး တေလႆႈလၢတ်ႈၽႅဝ်ထိုင်ပႃး ပၢၼ်ၵေႃႇတင်ႈမိူင်းႁူမ်ႈတုမ် မိူဝ်ႈပီ 1948 လႄႈ လွင်ႈတူင်ႉၼိုင်ၸဝ်ႈၾႃႉတႆး ၼႂ်းၶေႃႈတူၵ်းလူင်း လိၵ်ႈႁူမ်ႈမၢႆပၢင်လူင် လိူၼ်ၾႅပ်ႉဝႃႇရီႇ 1947 ဢၼ်ႁဵတ်းႁႂ်ႈပေႃႇပဵၼ်မီးမႃး ၵႂၢမ်းၸိူဝ်ႉၸၢတ်ႈ ၶိူဝ်းႁဝ်းၶိူဝ်းရႃႇၸႃႇ လႄႈ တုင်းၸိူဝ်ႉၸၢတ်ႈ လိူင်ၶဵဝ်လႅင် မီးဝူင်းလိူၼ်ၶၢဝ်ၼႂ်းၵၢင်။ လိၵ်ႈႁူမ်ႈမၢႆပၢင်လူင် ပဵၼ်ငဝ်ႈႁၢၵ်ႈသၢၵ်ႈသေႇ ႁဵတ်းႁႂ်ႈတႄႇပဵၼ်မီးမႃး လွင်ႈလီလွင်ႈႁၢႆႉ ဢၼ်ပေႃႇပဵၼ်ယူႇ ၼႂ်းမိူင်းႁူမ်ႈတုမ်တင်းသဵင်ႈ ၸဵမ်ဢဝ်လွင်ႈလွတ်ႈလႅဝ်းၵွၼ်းၶေႃ လွင်ႈၽွမ်ႉႁူမ်ႈ လွင်ႈငမ်းယဵၼ် လွင်ႈၽိတ်းၽႅၵ်ႇထုၵ်ႇထဵင် ႁူမ်ႈပႃးလွင်ႈၶီႇၼဵၵ်းတဵၵ်းတဵင်။ ဝၢႆးပၢင်လိူၵ်ႈတင်ႈ 2015 ယဝ်ႉ ပႃႇတီႇၼူၵ်ႉယုင်း NLD လႆႈၶိုၼ်ႈပဵၼ်လူင်ပွင်ၸိုင်ႈ ဢၼ်ထုၵ်ႇလိူၵ်ႈၶိုၼ်ႈမႃးၸွမ်း သဵင်ၵၢင်ၸႂ်ၵူၼ်းမိူင်း တႅၼ်းတီႈၼင်ႈသိုၵ်းမၢၼ်ႈယဝ်ႉသေတႃႉၵေႃႈ ယင်းပႆႇပဵၼ်လွင်ႈလူမ်ၸႂ် တႃႇပေႃႈမႄႈၵူၼ်းမိူင်း ၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၵႃႈႁိုဝ်။ ယွၼ်ႉၵွပ်ႈလူင်ပွင်ၸိုင်ႈ တေလႆႈၼင်ႈယူႇၼႂ်းၶွပ်ႇၶွင် ပိူင်ပိုင်းၸိုင်ႈမိူင်း 2008 ဢၼ်ဢမ်ႇပႆႇမီးလွင်ႈတြႃးၽဵင်ႇပဵင်းလႄႈ ယင်းပႆႇၸွမ်းလွၵ်းလၢႆး ၸိုင်ႈမိူင်းႁူမ်ႈတုမ်ၾႅတ်ႇတရႄႇ မိူၼ်ၼင်ႇၶေႃႈယိူင်းဢၢၼ်းၶွင်လိၵ်ႈႁူမ်ႈမၢႆပၢင်လူင် ဢၼ်လႆႈတႄႇတူၵ်းလူင်းယူႇၸွမ်းၵၼ်မႃး။ ဢမ်ႇဝႃႈမိူဝ်ႈပူၼ်ႉမႃး တေႃႇထိုင်ယၢမ်းလဵဝ် ပဵၵ်ႉသမ်ႉလၢႆၽၢႆႇ ၶတ်းၸႂ်ပွင်ပဵၼ်ပၢင်ၵုမ် တႃႇသၢင်ႈလွင်ႈငမ်းယဵၼ်ၵႃႈႁိုဝ်ၵေႃႈ ယင်းပႆႇဢုပ်ႇၵုမ်တူၵ်းလူင်း သွတ်ႇပၼ်ႇမႅၼ်ႈသေ မၼ်းလႆႈသေပွၵ်ႈ ဢမ်ႇဝႃႈပၢင်ၵုမ်ဢၼ်လႂ် တီႈလႂ်ၵေႃႈယဝ်ႉ။ ၵူၺ်းၵႃႈ ၵမ်းလိုၼ်းသုတ်း ပၢင်ၵုမ်ပၢင်လူင် 121 ပီ ပဵၼ်ႁူဝ်ၶေႃႈပၢင်ၵုမ် ဢၼ်ႁဵတ်းႁႂ်ႈၵူၼ်းမိူင်း ၵူႈၸၼ်ႉထၢၼ်ႈ တူင်ႉတိုၼ်ႇ လုၵ်ႉၶိုၼ်ႈသူၼ်ၸႂ်ၵၼ်မႃး ၵူႈၸၢဝ်းၶိူဝ်း။ ၼႂ်းၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ ႁၢင်ႈႁႅၼ်းတႃႇၶဝ်ႈႁူမ်ႈ ငူပ်ႉငီႉဢုပ်ႇဢူဝ်းၵႂႃႇၸွမ်းသေ တေၶတ်းၸႂ်ဢဝ်ၼမ်ႉတွၼ်းမၼ်း ၼင်ႇၵႃႈပွင်ပဵၼ်လႆႈ။ ပြုလိုက်ပါတယ်။ ကျွန်တော်ကတော့ ရှမ်းပြည်ပြန်လည်ထူထောင်ရေးကောင်စီ ရှမ်းပြည်တပ်မတော် RCSS SSA မှ ဒုတိယဗိုလ်မှူးကြီးစိုင်းငင်းဖြစ်ပြီး ဗဟိုကော်မတီဝင်နဲ့ ဝီႇတီႇဢူဝ်ႇ ၶၢဝ်းတၢင်းၶွပ်ႈတဵမ် 20 ပီ လီဢိၵ်ႇၸႃႉ ဢမ်ႇၽႃႈဝၢင်းၵၢၼ်ၸိူဝ်ႉၸၢတ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၼႆႉ ဢမ်ႇလႆႈလၢတ်ႈၼႄလွင်ႈ တပ်ႉသိုၵ်းဢၼ်မီးယူႇၵူၺ်း၊ ဢမ်ႇလႆႈမၵ်းမၼ်ႈ တႃႇလၢတ်ႈထိုင်လွင်ႈပၢင်ၵုမ်ၵၢၼ်မိူင်း ဢၼ်ပဵၼ်ယူႇလႄႈ ဢၼ်တေမႃးၼၼ်ႉ ႁႂ်ႈၵူၼ်းမိူင်းလႆႈႁူႉ။ ၶၢဝ်းတၢင်းၶွပ်ႈတဵမ် 20 ပီ လီဢိၵ်ႇၸႃႉ ဢမ်ႇၽႃႈဝၢင်းၵၢၼ်ၸိူဝ်ႉၸၢတ်ႈ ၶႆႈထိုင်ပႃး လွင်ႈၸၢဝ်းၶိူဝ်း လွင်ႈမိူင်းတႆး လွင်ႈပိုၼ်းတႆး လွင်ႈလုၵ်ႉၽိုၼ်ႉတႆး ၼႂ်းၵႄႈၵၢင်ၵၢၼ်တေႃႇသူႈၶွင်ၵူၼ်းမိူင်းတႆး။ ၶၢဝ်းတၢင်းၶွပ်ႈတဵမ် 20 ပီ လီဢိၵ်ႇၸႃႉ ဢမ်ႇၽႃႈဝၢင်းၵၢၼ်ၸိူဝ်ႉၸၢတ်ႈ။ တႄႇၸဵမ်လွင်ႈတႆး တေႃႇထိုင်ၼႂ်းပၢၼ်ဢင်းၵိတ်ႉ တႆးပဵၼ်ၽႂ် တႆးလုၵ်ႉလႂ်မႃး မိူင်းတႆးသမ်ႉမီးတီႈလႂ်။ ပေႃးတူၺ်းၶိုၼ်းပိုၼ်းတႆး ၸဵမ်မိူဝ်ႈပၢၼ်ၵွၼ်ႇ တႆးၵူႈတီႈ တႆးၵူႈၵေႃႉ ထုၵ်ႇလီႁူႉဝႆႉဝႃႈ မိူင်းတႆးဢမ်ႇၸႂ်ႈၸိုင်ႈမိူင်း ဢၼ်ယူႇၼႂ်းၽႅၼ်ႇလိၼ်မိူင်းႁူမ်ႈတုမ်မိူင်းမၢၼ်ႈ မိူၼ်ယၢမ်းလဵဝ်။ ၸၢဝ်းၶိူဝ်းတႆး မီးၽႅၼ်ႇလိၼ်ဝၢၼ်ႈမိူင်း မီးဢႃႇၼႃႇဢမ်းၼၢတ်ႈ ယႂ်ႇၵႂၢင်ႈလူင်လၢင်။ မိူင်းတႆးယၢမ်ႈပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင် ၵႂၢင်ႈၶႂၢင် ၸိုဝ်ႈလိုဝ်းလင်လိူဝ်ပိူၼ်ႈ ၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ၼႆၵေႃႈဝႃႈလႆႈ။ မိူဝ်ႈပၢၼ်ပၢၵ်ႇပီပူၼ်ႉမႃး ၵမ်ႈၼမ် ပိူၼ်ႈတေႁူႉၸၵ်းႁွင်ႉတႆးဝႃႈ သယၢမ်း။ ၸၢဝ်းၶိူဝ်းသယၢမ်း ယူႇသၢင်ႈၵိၼ်သဝ်း တင်ႈဝၢၼ်ႈတင်ႈမိူင်း ယူႇၸွမ်းသၼ်လွႆဢၢႆႈတႆး ၼႂ်းလိၼ်မွင်ႇၵူဝ်းရီးယႃး ယၢမ်းလဵဝ်။ ၸၢဝ်းၶိူဝ်းသယၢမ်း တေမီးၶုၼ်မိူင်း ဢွၼ်ဢဝ်ၸုမ်းၸိူဝ်းတူဝ်ၵဝ်ႇ တႄႇတင်ႈဝၢၼ်ႈမိူင်းယူႇသဝ်း ၼႂ်းၼႄႇမိူင်းၽႂ်မၼ်းမႃး။ ၵူၺ်းၵႃႈ ၽွင်းၶုၼ်မိူင်း မိူင်းလႂ်မိူင်းၼိုင်ႈ တင်ႈဝၢၼ်ႈတင်ႈမိူင်းမၼ်ႈၵိုမ်းယဝ်ႉ သမ်ႉၶိုၼ်းၶႂ်ႈၶႂၢၵ်ႈၼႃႈလိၼ် ၼႄႇမိူင်းတူဝ်ၵဝ်ႇ ႁႂ်ႈၵႂၢင်ႈၶႂၢင် တိူဝ်းတွၼ်းလိူဝ်မႃးထႅင်ႈလႄႈ ၸင်ႇလႆႈဢွၼ်ဢဝ်လုၵ်ႈမိူင်းၽႂ်မၼ်း ၶဝ်ႈတိုၵ်းတေႃးႁိမ်ဢဝ် ၼႃႈလိၼ်ၶုၼ်မိူင်းႁိမ်းႁွမ်း ႁဵတ်းၼၼ် သိုပ်ႇတင်ႈဝၢၼ်ႈတင်ႈမိူင်းမႃး ပၢၼ်သိုပ်ႇပၢၼ်။ ၼႂ်းလိၵ်ႈပိုၼ်းမိူင်းဝၼ်းတူၵ်း တႅမ်ႈထိုင်လွင်ႈသယၢမ်းဝႆႉဝႃႈ ၸၢဝ်းၶိူဝ်းသယၢမ်း တင်ႈဝၢၼ်ႈတင်ႈမိူင်း ၸွမ်းႁိမ်းႁွမ်းမႄႈၼမ်ႉ ယွၼ်ႉဝႃႈ ၸိူဝ်းၶဝ်ႁဵတ်းၵိၼ်ၵၢၼ်ၽုၵ်ႇသွမ်ႈ လဵင်ႉတွင်ႉပဵၼ်ပိူင်ယႂ်ႇလႄႈ မႄႈၼမ်ႉၸင်ႇပဵၼ်ၶူဝ်းၶွင်ၾိင်ႈတိုၼ်းသၽႃႇဝ ဢၼ်လမ်ႇလွင်ႈ တွၼ်ႈတႃႇၸၢဝ်းၶိူဝ်းသယၢမ်းတႄႉတႄႉၼႆယူႇ။ လွင်ႈဢၼ်ၸၢဝ်းၶိူဝ်းသယၢမ်း လႆႈၶၢႆႉပၢႆႈလုၵ်ႉပွတ်းႁွင်ႇ လူင်းပွတ်းၸၢၼ်းတိၵ်းတိၵ်းၼၼ်ႉ ၼိုင်ႈ ႁဝ်းၼင်ႇၵၼ်တိုၵ်းၵၼ် ၽၢႆႇၵၢၼ်ႉသိုၵ်းၼၼ်ႉ လႆႈၶၢႆႉပၢႆႈလူင်းပွတ်းၸၢၼ်း။ သွင် တၢင်ႇၸၢဝ်းၶိူဝ်း ၸိူဝ်းဢၼ်မီးဢဵၼ်ႁႅင်းယႂ်ႇၼၼ်ႉ ၶႂၢၵ်ႈၼႃႈလိၼ်တိုၵ်းလႄႈ ဢမ်ႇၶၢမ်ႇလႆႈသေ ၶၢႆႉပၢႆႈလူင်း။ သၢမ် ဢမ်ႇမီးၶုၼ်ဢၼ်မီးၼမ်ႉၸႂ်ၵႅၼ်ႇၶႅင် ဢွၼ်ႁူဝ်တိုၵ်းၶိုၼ်းပိူၼ်ႈလႄႈ လႆႈၶၢႆႉပၢႆႈလူင်း။ ဝၢႆးသေၼၼ်ႉၵေႃႈ သယၢမ်းလႆႈတႅၵ်ႇဢွၵ်ႇၽၢတ်ႇၽႄၵၼ်ၵႂႃႇ ၵေႃႉတီႈၵေႃႉတၢင်း ၶၢႆႉပၢႆႈလူင်းၸွမ်းမႄႈၼမ်ႉပွတ်းၸၢၼ်း ပေႃးၸွတ်ႇတူဝ်ၵႂႃႇသဵင်ႈ။ ၵမ်းလိုၼ်း ထိုင်တီႈပေႃးလႆႈမႃးပၵ်းသဝ်းယူႇၸွမ်း ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇ ယၢမ်းလဵဝ် ပဵၼ်မိူင်းၶႄႇ၊ ဢိၼ်းတီးယႃး၊ မိူင်းမၢၼ်ႈ၊ မိူင်းထႆး၊ မိူင်းလၢဝ်း ၸိူဝ်းၼႆႉ။ ဢွၼ်တၢင်းသိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ ၸၢဝ်းၶိူဝ်းသယၢမ်း ၼႂ်းဢေးသျႃးၸဵင်ႇၸၢၼ်းဝၼ်းဢွၵ်ႇ ယင်းပႆႇမီးလွင်ႈမၵ်းမၼ်ႈ ၸိူဝ်ႉၸၢတ်ႈၸၢဝ်းၶိူဝ်းလႄႈ ၸိုင်ႈမိူင်းၽႂ်မၼ်း မိူၼ်ၼင်ႇယၢမ်းလဵဝ်။ ၶုၼ်မိူင်းလႂ်တိုၵ်းပေႉ ၶႂၢၵ်ႈဢႃႇၼႃႇလႆႈၵေႃႈ မၵ်းမၼ်ႈၸိုဝ်ႈမိူင်း ပဵၼ်မိူင်းဢၼ်ပေႉသိုၵ်းၼၼ်ႉၵူၺ်း။ ၸၼ်ႉထၢၼ်ႈၸိုဝ်ႈသဵင်ၶုၼ်မိူင်းၵေႃႈ တေဢွၼ်ၵၼ်ႁွင်ႉၸွမ်း ဢႃႇၼႃႇဢမ်းၼၢတ်ႈ ဢၼ်ၵိုင်ႇလႅပ်ႈၵၼ် တင်းၼႃႈလိၼ်ဢုပ်ႉပိူင်ႇ။ ယွၼ်ႉၼၼ် လၢႆးႁွင်ႉၸိုဝ်ႈၶုၼ်မိူင်း တေမီးလၢႆးၸိုဝ်ႈလၢႆဢၼ်ယူႇ မိူၼ်ၼင်ႇ ၸဝ်ႈႁေႃသႅင်၊ ၸဝ်ႈႁေႃၶမ်း၊ ၸဝ်ႈၾႃႉ၊ ၸဝ်ႈၵိၼ်မိူင်း ႁွင်ႉၸွမ်းၵၢပ်ႈၸွမ်းပၢၼ်မၼ်းမႃး။ ၸဝ်ႈႁေႃသႅင် ဢၼ်ၸိုဝ်ႈလိုဝ်းလင်လိူဝ်ပိူၼ်ႈၼႂ်းတႆးၵေႃႈ မီးယူႇပၢၼ်ၸဝ်ႈသိူဝ်ၶၢၼ်ႇၾႃႉ။ ထိုင်ပၢၼ်ၸဝ်ႈၾႃႉ ၸၢဝ်းၶိူဝ်းတႆး တိုၵ်ႉပဵၼ်ၸၢဝ်းၶိူဝ်း ဢၼ်မီးဝၢၼ်ႈမီးမိူင်း လွတ်ႈလႅဝ်းသဝ်းၶေႃ မီးၽႅၼ်ႇလိၼ်ၵႂၢင်ႈယႂ်ႇ ယႅၵ်ႈဢွၵ်ႇပဵၼ် 33 မိူင်း မီးၸဝ်ႈၾႃႉ 33 ၸဝ်ႈ ပိူင်ဢုပ်ႉပိူင်ႇၸဝ်ႈၾႃႉ ပဵၼ်တီႈၼပ်ႉယမ် ယူႇၵိုၵ်းၸၢဝ်းၶိူဝ်းတႆးမႃး။ ၽွင်းၼၼ်ႉ ၵူၼ်းမိူင်းၼပ်ႉယမ်ၸဝ်ႈၾႃႉ မိူၼ်ၽူႈၵေႃႉမီးၵုင်ႇမုၼ်ယႂ်ႇလူင် မိူၼ်ပဵၼ်ၽူႈၵေႃႉယိုၼ်ႈပၼ်ဢသၢၵ်ႈသၢႆၸႂ်လႄႈ ဢွၼ်ၵၼ်ယုၵ်ႉယွင်ႈၸဝ်ႈၾႃႉ ယူႇၸၼ်ႉဢၼ်ယႂ်ႇသုင် လိူဝ်ၵူၼ်းမိူင်းယူဝ်းယူဝ်း။ ႁၢင်ႈႁေႃဢၼ်ပဵၼ်တီႈယူႇတီႈၵိၼ်ၼွၼ်းၸဝ်ႈၾႃႉၼၼ်ႉၵေႃႈ တိုၼ်းၵေႃႇသၢင်ႈဝႆႉ ႁႂ်ႈပေႃးတူၺ်းႁၢင်ႈလီ ယႂ်ႇလူင်လိူဝ်ႁိူၼ်းယေးၵူၼ်းမိူင်း။ ႁၢင်ႈႁေႃၵူႈတီႈ ၼႂ်းမိူင်းတႆး ဢၼ်ၵိုတ်းဝႆႉၸိူဝ်းၼၼ်ႉ တိုၼ်းပဵၼ်သၢၵ်ႈသေႇ တႃႇတႅၵ်ႈၼႄၸၼ်ႉထၢၼ်ႈ ၸၢဝ်းၶိူဝ်းတႆးလႄႈ ၸၢဝ်းလုမ်ႈၾႃႉ တေႃႇထိုင်ယၢမ်းလဵဝ်။ ၽွင်းႁူဝ်ပၢၵ်ႇပီ 19 ထိုင် 20 ၼၼ်ႉ ယွၼ်ႉဝႃႇတၶႂၢၵ်ႈမိူင်းၶွင် မိူင်းဝၼ်းတူၵ်းၶဝ် ၶဝ်ႈတိုၵ်းသိမ်းဢဝ် ဝၢၼ်ႈမိူင်းၼႂ်းၵုၼ်ဢေးသျႃးမႃး။ ပီ 1815 ဢင်းၵိတ်ႉသိမ်းလႆႈမိူင်းဢိၼ်းတီးယႃး။ ထိုင်မႃးၼႂ်းပီ 1824 ၼၼ်ႉ ၸင်ႇလႆႈလၢမ်းၶဝ်ႈသိမ်းဢဝ်မိူင်းမၢၼ်ႈၵမ်ႈၽွင်ႈ။ ဢင်းၵိတ်ႉမၵ်းမၼ်ႈ မိူင်းမၢၼ်ႈၶဝ်ႈယူႇၼႂ်းလိၼ်မိူင်းဢိၼ်းတီးယႃးသေ ၽွင်းငမ်းမိူင်းမၢၼ်ႈ။ ဢင်းၵိတ်ႉလႆႈတိုၵ်းထႅင်ႈသွင်ပွၵ်ႈၵွၼ်ႇ ၸင်ႇသိမ်းလႆႈမိူင်းမၢၼ်ႈပတ်းပိုၼ်ႉ။ ဢင်းၵိတ်ႉၶဝ်ႈႁုပ်ႈသိမ်းမၼ်းတလေး မိူဝ်ႈပီ 1885 လႄႈ ပူတ်းပႅတ်ႈၶုၼ်ႁေႃၶမ်းသီႇပေႃႉယဝ်ႉ ဢင်းၵိတ်ႉသိုပ်ႇဢုပ်ႉပိူင်ႇမိူင်းမၢၼ်ႈထႅင်ႈ။ ၽွင်းၼၼ်ႉ ဢင်းၵိတ်ႉယင်းပႆႇၶိုၼ်ႈသိမ်းမိူင်းတႆး။ မိူဝ်ႈၼႂ်းပီ 1886 ၼၼ်ႉ ယွၼ်ႉၼႂ်းမိူင်းတႆး မီးလွင်ႈႁိမ်ၸိင်းၼႃႈတီႈၵၼ်လႄႈ ဢင်းၵိတ်ႉၸင်ႇၶိုၼ်ႈသိမ်းမိူင်းတႆး။ ၵူၺ်းၵႃႈ ဢင်းၵိတ်ႉၶဝ်ၵေႃႈ ဢမ်ႇလႆႈၶိုၼ်ႈဢုပ်ႉပိူင်ႇမိူင်းတႆးၵမ်းသိုဝ်ႈ မိူၼ်မိူင်းမၢၼ်ႈ။ ယွၼ်ႉၵူၼ်းမိူင်းတႆး ပဵၼ်ၵူၼ်းမိူင်းဢၼ်ၼပ်ႉယမ်ၸဝ်ႈၾႃႉလႄႈ ဢင်းၵိတ်ႉၸင်ႇယုၵ်ႉၸဝ်ႈၾႃႉမိူင်းလႂ်မိူင်းၼၼ်ႉ ၶိုၼ်းဢုပ်ႉပိူင်ႇဝၢၼ်ႈမိူင်းၽႂ်မၼ်းၶိုၼ်းသေ တမ်းပိူင် တေဢမ်ႇလႆႈမီးလွင်ႈႁိမ်ၼႃႈတီႈၵၼ် မိူၼ်မိူဝ်ႈပူၼ်ႉမႃး။ ၽွင်းသိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ ဢင်းၵိတ်ႉပၼ်ၵႂၢမ်းမၼ်ႈ ၽူႈလႂ်မိူင်းလႂ် ၶဝ်ႈၸွႆႈဢင်းၵိတ်ႉတိုၵ်းၸပၢၼ်ႇၸိုင် တေလႅၵ်ႈလၢႆႈၵၢၼ်မိူင်းသေ ပူတ်းပွႆႇပၼ် ႁႂ်ႈလႆႈမိူင်းၵွၼ်းၶေႃၼႆလႄႈ ၸဝ်ႈၾႃႉၶဝ် လႆႈယူႇၽၢႆႇဢင်းၵိတ်ႉသေ တိုၵ်းၸပၢၼ်ႇ။ ဝၢႆးသေသိုၵ်းၵမ်ႇၽႃႇပွၵ်ႈသွင်ယဝ်ႉတူဝ်ႈၵႂႃႇယဝ်ႉ လိူၼ်ဢေႃးၵၢတ်ႉ 1945 ၼီႈ ၸဝ်ႈၾႃႉၶဝ် ၸင်ႇတႄႇမီးလွင်ႈတူင်ႉတိုၼ်ႇ တွၼ်ႈတႃႇတေပူတ်းပွႆႇႁႂ်ႈမိူင်းတႆး ပဵၼ်မိူင်းလွတ်ႈလႅဝ်းၵွၼ်းၶေႃ။